မႂ်းပႂ်ႉၵမ်းၼိုင်ႈ ၵမ်းမႂ်းတေႁူႉယဝ်ႉ။ ပေႃးဝႃႈၶွင်ၵဝ်ပဵၼ်ဢၼ်တႄႉမၼ်းၼႆ ၵဝ်ၽႃႇမိုဝ်းႁၵ်းမၼ်း ၵႄႈမႂ်းသွင်သၢမ်ၵမ်းႁေလူး။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၵူၼ်းဢၼ်မီးလွင်ႈတၢင်းၵတ်ႉၶႅၼ်ႇၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်။ ဢေႃႈ သူမႃးမႅၼ်ႈၶၢဝ်းယၢမ်းမၼ်းလီၼႃႇယဝ်ႉၶႃႈ။ တူၺ်းပၼ်ၶႅပ်းႁၢင်ႈၶႃႈၼႆႉၶႃႈလူး။ ဝႃႈၸွင်ႇမၼ်းမီးၵႃႈၶၼ်ၼႆၼၼ်ႉ။ မၼ်းပဵၼ်ဢၼ်တႄႉႁႃႉ ဢၼ်ပွမ်ၼႆႉ တူၺ်းတူၺ်းပၼ်ဢိတ်းၼိုင်ႈၶႃႈလူး။ ပေႃႈလုင်းၼႆႉၵေႃႈ ၸင်ႇလႆႈၸၵ်းမၼ်းပွင်ႇမၼ်း မႃးထွင်ႇတူၺ်းႁွင်ႉ ဢေႃႈ ၵႂႃႇၵမ်းလွႆးလွႆး ၵႂႃႇၵမ်းလွႆးလွႆး ႁဵတ်းၼၼ်ၼႃႇ။ ပေႃးတူၺ်းၶႃႈသေတူၺ်းတႄႉ ၶႅပ်းႁၢင်ႈဢၼ်ၼႆႉ မီးယူႇၶႃႈ ဢၼ်တႄႉမၼ်း။ ၵူၺ်းၵႃႈဝႃႈ ၶႅပ်းႁၢင်ႈဢၼ်ၼႆႉ ပဵၼ်ဢၼ်တႄႉႁိုဝ် ဢၼ်ပွမ်ၼႆၼၼ်ႉတႄႉ ယွၼ်ႉပိူဝ်ႈမၼ်းမီးဢၼ်ပွမ်မၼ်းၼမ်ၼႃႇၶႃႈၼႃႇ ၶႅပ်းႁၢင်ႈၸိူင်ႉၼႆ။ ပေႃးတေဝႃႈ ၶႃႈတႅတ်ႈတတ်းဝႃႈၼႆတႄႉ ပဵၼ်ဢၼ်ပွမ်မၼ်းၶႃႈ။ ၸၢႆးၵေႃႉၼႆႉၵေႃႈ ဢမ်ႇပဵင်းပေႃးၸႂ်လူင်ၶိုၼ်ႈမႃးၵမ်းလဵဝ်။ မၼ်းပဵၼ်ၵႂၢမ်းလႆႈ သၢႆသိူဝ်ႈၶိူဝ်းႁဝ်းၼႆႉ ဢမ်ႇတွၼ်ႉဢဝ်မႃးၶွင်ပွမ်သေပွၵ်ႈၶႃႈၼႃႇ။ ၶႃႈဝႃႈတႄႉ ပေႃႈလုင်းႁဝ်းတူၺ်းၽိတ်းၵႂႃႇယဝ်ႉၶႃႈယဝ်ႉ။ ႁဵတ်းသင်မႂ်းပႆႇယုမ်ႇၵဝ်ၼႆၵွၼ်ႇၼႆ။ ၵူၼ်းၵူႈၵေႃႉၼႆႉ ဢွၼ်ၵၼ်ၼပ်ႉယမ်ၵဝ် ႁင်းၽႂ်ႁင်းမၼ်း။ ၵဝ်ၼႆႉပဵၼ်ၵူၼ်းၵွၵ်းၼိုင်ႈ ဢၼ်ၵတ်ႉၶႅၼ်ႇသေပိူၼ်ႈ ၽၢႆႇတူၺ်းၶူဝ်းၶွင်ၵဝ်ၼႆႉ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ဢမ်ႇယွမ်းႁပ်ႉလွင်ႈတႄႉမၼ်း။ ၵူၼ်းၸိူင်ႉၼင်ႇသူ မီးလွင်ႈတၢင်းၵတ်ႉၶႅၼ်ႇဢီႈသင် ၶႅပ်းႁၢင်ႈႁဝ်းပဵၼ်ဢၼ်တႄႉ လႄႈဝႃႈပဵၼ်ဢၼ်ပွမ်ၼႆ လႃႈလီႈဝႃႈတႄႉမႂ်း။ ဢွၵ်ႇၵႂႃႇမိူဝ်ႈလဵဝ်ၼႆႉလႃႈ ၵဝ်ၶႃႈၼႃႇၼႃႇသူ။ သြႃႇၼႆႉ ပဵၼ်ၵူၼ်းၵွၼ်ႇပိူၼ်ႈၼပ်ႉယမ်တင်းၼမ်တင်းလၢႆ သင်လႄႈသူထၢင်ႇလဵၵ်ႉၶဝ်။ ၽႂ်ၸႂ်ႉမၼ်းၶႂ်ႈဝႃႈ ၶွင်ၵဝ်ပဵၼ်ဢၼ်ပွမ်မၼ်းလႃႇဢေႈ။ ပေႃးၸိူင်ႉၼၼ် ၶူဝ်းၶွင်ဢၢႆႈၼႆႉ လူးပဵၼ်ဢၼ်တႄႉႁႃႉ ဢေႈ ပေႃးၼႆ။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈယွၼ်းယွၼ်းတူၺ်းပၼ် လိၼ်တီႈၼႂ်းမိုဝ်းၸၢႆးသိူဝ်မၼ်းၼၼ်ႉယူႇယဝ်ႉ။ ပေႃးၸိူင်ႉၼၼ်ၵေႃႈ သြႃႇႁဝ်းတူၺ်းတူၺ်းၶႃႈလႄႈ။ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈမႃးတူၺ်းတူၺ်းလီလီငၢမ်းငၢမ်းသေ တွၼ်ႈတႃႇဢၢႆႈၽူႈၸၢႆးၵေႃႉၼႆႉတႄႉ ဢမ်ႇပႆႇယွမ်းႁပ်ႉလွင်ႈတႄႉမၼ်း။ ၶွင်ၶဝ်မႃးဝႃႈပဵၼ်ဢၼ်ပွမ် ဝၢၼ်ႇတႅၵ်ႇတႅၵ်ႇမၼ်းၼႆႉ တေပဵၼ်ဢၼ်တႄႉၵေႃႈဢမ်ႇၸႂ်ႈ။ ဢၢႆႈၼွင်ႉ ဝၢၼ်ႇမၼ်းၼႆႉ လႆႈမႃးတီႈလႂ်လႃႇၼႆႉ။ ဢေႃႈ ၶႃႈလႆႈမႃးမိူဝ်ႈပွႆးလိူၼ်သီႇမိူင်းၵိုင်ၼၼ်ႉၶႃႈဢေႃႈ။ လုင်းၵေႃႉၼႆႉ ၸင်ႇလၢတ်ႈဝႃႈ ၸွမ်းလူၺ်ႈႁဝ်းသႅတ်ႈတူၺ်းယဝ်ႉ ဝၢၼ်ႇဢၼ်ၼႆႉ ပဵၼ်ဝၢၼ်ႇဢၼ်တႄႉမၼ်းဢိူဝ်ႈၼႃႇ။ ႁွင်ႈယၢမ်းၼၼ်ႉ ထိုင်တီႈမူႇၸုမ်းၶဝ်ၸိူဝ်းၼႆႉ သမ်ႉပေႃးတူၵ်းၸႂ်လူင်ၵႂႃႇ ႁင်းၽႂ်ႁင်းမၼ်းယူႇယဝ်ႉ။ ဝၢၼ်ႇလိၼ်ဢၼ်ၼႆႉ မီးမႃးသေမိူဝ်ႈပၢၼ်ဢလွင်းပုၼ်ႉ ပေႃးမႄးႁွႆးတႅၵ်ႇမႃးလႆႈၼႆ ဢေႇ မၼ်းဢမ်ႇယွမ်း 10 လၢၼ်ႉၵူၺ်းၼႆ ၵႃႈၶၼ်မၼ်း။ ၶၢႆၸွမ်းလူၺ်ႈတႅၵ်ႇတႅၵ်ႇၸိူင်ႉၼႆတႄႉ တေမီးမွၵ်ႈၵႃႈၶၼ် 5 လၢၼ်ႉၼႆၵႂႃႇ။ ႁိူၺ်း မၼ်းပဵၼ်ၵႂႃႇလႆႈၸိူင်ႉႁိုဝ်လႃႇၼႆမႃး။ ဝၢၼ်ႇတႅၵ်ႇတႅၵ်ႇဢၼ်ၼႆႉ ႁဵတ်းၸိူင်ႉႁိုဝ်လႄႈ ၵႃႈၶၼ်မၼ်းယႂ်ႇသေၶႅပ်းႁၢင်ႈၶႃႈၶႃႈလႃႇၼႆ။ ၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈတီႈပေႃႈထဝ်ႈၼၼ်ႉဝႃႈ ၶႃႈတေဢဝ်ဝၢၼ်ႇလိၼ်ဢၼ်ၼႆႉ ဢၢပ်ႈပၼ်ပေႃႈထဝ်ႈၶႃႈၼႃႇ။ ဢူဝ်း ယိၼ်းၸူမ်းတႄႉယဝ်ႉၼႃႇ ၸၢႆးၼုမ်ႇဢွၼ်ႇ။ ပေႃႈထဝ်ႈၼႆႉၸင်ႇဝႃႈ ႁဝ်းၵေႃႈဢသၢၵ်ႈယႂ်ႇယဝ်ႉ ၵူၺ်းၵႃႈဝႃႈ ဝၢၼ်ႇဢၼ်ၼႆႉ မၼ်းမီးၵႃႈၶၼ်ၼႃႇပူၼ်ႉတီႈ ၵဵပ်းဝႆႉၵွၼ်ႇလႄႈၼႃႇ ႁဝ်းၵေႃႈထဝ်ႈယဝ်ႉၼႃႇ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႂႃႇၸႂ်ႉမၼ်းယဝ်ႉဝႃႈ။ ဢေႃႈ ၶႃႈဢဝ်မႃးၼႆႉ တွၼ်ႈတႃႇတေမႃးယွၼ်းသူးပၼ်ဝၼ်းၵိူတ်ႇပေႃႈထဝ်ႈၶႃႈဢေႃႈၼႆႉ ပဵၼ်ၶူဝ်းတွၼ်ႈဝၼ်းၵိူတ်ႇပေႃႈထဝ်ႈ ပဵၼ်သင်လႄႈပေႃႈထဝ်ႈဢမ်ႇႁပ်ႉဝႆႉၶႃႈလႃႇ။ ၸိူဝ်းမၼ်းၸင်ႇလႆႈႁႂ်ႈပေႃႈထဝ်ႈၼႆႉၵဵပ်းဝႆႉ။ ပေႃးဝႃႈၶႃႈႁႃၵူၼ်းမႄးမၼ်းမႃးလႆႈယဝ်ႉၼႆ ၶႃႈတေႁႂ်ႈမႃးမႄးပၼ်ပေႃႈထဝ်ႈၶႃႈဢေႃႈ။ ၸၢႆးၵေႃႈၸင်ႇလၢတ်ႈယူႇတီႈၼႂ်းၸႂ်ဝႃႈ ၼႆႉမၢၵ်ႇတႃႁဝ်းၵေႃႈၶိုၼ်ႈၸၼ်ႉမၼ်းမႃးထႅင်ႈယဝ်ႉ။ ထႅင်ႈဢိတ်းၼိုင်ႈ ပေႃးမၼ်းၶိုၼ်ႈၸၼ်ႉမႃးသေၼႆႉထႅင်ႈ ႁဝ်းဢဝ်မၢၵ်ႇတႃႁဝ်းမႃးမႄးၵေႃႈလႆႈယဝ်ႉၼႆ ဝၢၼ်ႇလိၼ်ၼႆႉတႄႉ။ ယၢမ်းၼၼ်ႉ ၼၢင်းသိူဝ်မၼ်းၸင်ႇလၢတ်ႈဝႃႈ မိူဝ်ႈလဵဝ်ၼွင်ႉၸၢႆးႁဝ်းပေႉသူယဝ်ႉ သူယွမ်းတၢင်းၽိတ်းတီႈၶဝ်လႄႈ။ ၸၢႆးသိူဝ်မၼ်းၸင်ႇလၢတ်ႈဝႃႈ ဢမ်ႇယူႇယွမ်းတၢင်းၽိတ်းၶႃႈလႃႇပီႈ။ ႁႂ်ႈၶႃႈဢဝ်ၶႅပ်းႁၢင်ႈဢၼ်ၼၼ်ႉသေ ပၼ်ၶႃႈၵူၺ်းၵေႃႈလႆႈယဝ်ႉၶႃႈဝႃႈ။ ဢိူဝ်ႈ မႂ်းတေႁိုဝ်တႄႉတႄႉၼႆႉ ၶႅပ်းႁၢင်ႈၵဝ်တေၸိူင်ႉႁိုဝ်ပၼ်မႂ်းဢေႈ။ မိူဝ်ႈလဵဝ်ၼႆႉ သူလၢတ်ႈၵႂၢမ်းယဝ်ႉ ဢမ်ႇပဵၼ်ၵႂၢမ်းႁႃႉၼႆႉ ၵူၼ်းၸၢႆးဢူၵ်းသၢမ်သွၵ်ႇဢီႈသင်။ ပေႃႈထဝ်ႈၼႆႉၵေႃႈၸင်ႇဝႃႈ သူၵေႃႈယွမ်းႁပ်ႉလွင်ႈတႄႉမၼ်းသေ ဢဝ်ၶႅပ်းႁၢင်ႈဢၼ်ၼႆႉပၼ်ၶဝ်သေယဝ်ႉလႄႈ။ ၽူႈၸၢႆးၵေႃႉၼႆႉၵေႃႈ ပႆၼႄပႃးတၢင်းၽိတ်းပေႃႈထဝ်ႈၼၼ်ႉဝႃႈ ႁူမ်ႈမိုဝ်းၵၼ်တင်းၸၢႆးသိူဝ်မၼ်းသေ ယွၵ်ႇလႅၼ်ဢဝ်ၶႅပ်းႁၢင်ႈမၼ်းၵႂႃႇၼႆယဝ်ႉ။ ႁိူဝ်ႈ ပေႃးမႂ်းၶႂ်ႈလႆႈၼႆၵေႃႈ ဢဝ်လႄႈ လွင်ႈၼႆႉ မၼ်းဢမ်ႇယဝ်ႉၶႃႈၼႆႉၼိုင်ႈၵူၺ်းၼႃႇ။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈထၢမ်ၸၢႆးသိူဝ်မၼ်းဝႃႈ ၶႅပ်းႁၢင်ႈဢၼ်ၼႆႉ ပဵၼ်ဢၼ်ပွမ်မၼ်းၵူၺ်း သူသမ်ႉတေၵဵပ်းဝႆႉႁဵတ်းသင်လႃႇၼႆ။ မၼ်းၸၢႆးၵေႃႈ ၸင်ႇလႆႈလၢတ်ႈတီႈသပ်းလႅင်းလူင်းၵႂႃႇဝႃႈ တီႈတႄႉမၼ်းယဝ်ႉ ပဵၼ်ၸိူင်ႉၼႆၶႃႈၼႆႉ ယွၼ်ႉပိူဝ်ႈတီႈႁိူၼ်းၶႃႈၼႆႉ ၶၢႆၶူဝ်းၶွင်ၵဝ်ႇၸိူင်ႉၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ၼႆႉ သမ်ႉဝႃႈမၼ်းပဵၼ်ဢၼ်ပွမ်မၼ်းသေတႃႉၼႆၵေႃႈ ၶႃႈမႃးဢဝ်ၶၢႆၼႆ မၢင်ၽွင်ႈမၼ်းတေမီးၵႃႈၶၼ်ယူႇဢီႈဢွတ်းၶႃႈဢေႃႈ။ ဢေႃႈ သူၼႆႉ ဢမ်ႇၶႂ်ႈဢဝ်ၶူဝ်းၶွင်ၼႆႉ ပဵၼ်ပိူၵ်ႇပဵၼ်ပိူၵ်ႇလူင်းၵႂႃႇၸိူင်ႉၼႆၼၼ်ႉၼေႃႈ ပေႃးၼႆ ႁဝ်းပွင်ႇၸႂ်ယူႇ ႁဝ်းပွင်ႇၸႂ်ယူႇ။ မၼ်းၸၢႆးၵေႃႈ ၸင်ႇလႆႈဢဝ်ဝၢၼ်ႇၼႆႉ ပၼ်ပီႈၼၢင်းႁူမ်ႈၸၼ်ႉၵၼ်တင်းမၼ်းၸၢႆးသေ ၵုၼ်ပူႇၶႃႈ ပေႃးၸိူင်ႉၼႆၵေႃႈ ၶႃႈတေယွၼ်းပွၵ်ႈမိူဝ်းၵွၼ်ႇၼႃႈ။ ဢေႃႈ မိူဝ်းလွႆးလွႆးလႄႈ ပေႃးၼႆၵေႃႈ မၼ်းၸၢႆးတိုၵ်ႉယိၼ်းၸူမ်းသိူဝ်းသေ ပွၵ်ႈမိူဝ်းယူႇၼၼ်ႉၵူၺ်းၼင်ႇၵဝ်ႇ လႆႈမႃးထူပ်းႁၼ်သႂ်ႇၽူႈယိင်းၵေႃႉၼိုင်ႈ ၵေႃႉဢၼ်သိုဝ်ႉဢဝ်မၢၵ်ႇႁိၼ်မၼ်းၸၢႆးၼၼ်ႉ။ ပဵၼ်သင်လႄႈ ဝၼ်းမိူဝ်ႈၼႆႉ ၶုၼ်ယိင်းဢွၼ်ႇၶဝ် မႃးႁႃႁဝ်းလႃႇၼႆ။ မၢၵ်ႇတႃမႅင်းမူၼ်းၶဵဝ်မၼ်း ၶိုၼ်ႈမႃးႁွင်ႇ ႁိုဝ် လီၸႂ်လၢႆးငႃးလႃႇ။ ဢူဝ်းႁူဝ်း။